မႂ်ႇသုင်ပီႈၼွင်ႉ ၽူႈထွမ်ႇငိၼ်းၶၢဝ်ႇငၢဝ်း တြႃးလႅဝ်ႁဝ်းၶႃႈ တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ပွႆးတၢင်ႇထီးၵွင်းမူး ၼႂ်းၼႃႈလိၼ်သိုၵ်းမၢႆ 1။ ပေႃးထိုင်မႃးၼႂ်းဝၼ်းထီႉ 28 လိူၼ်ထူၼ်ႈ 3 ပီ 2025 လိူၼ်သီႇလပ်း ပီတႆး 2119 ၼႆႉ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ၼႃႈလိၼ်သိုၵ်းမၢႆ 1 ၵဵင်းတုင် တေတၢင်ႇထီး ၸွမ်သႅင်ထၢတ်ႈၵွင်းမူး ဢွင်ႇပေႉဢွင်ႇမၢၼ် တီႈဝၢၼ်ႈၵမ်ႉၵေႃႇ လွႆၵေႃႇမိူင်းလႄႈ ၼႂ်းဝၼ်းထီႉ 26 ထိုင်ဝၼ်းထီႉ 27 လိူၼ်ထူၼ်ႈ 3 ပီ 2025 ၼႆႉၵေႃႈ တေမီးပၢင်ထွမ်ႇလိၵ်ႈထွမ်ႇထမ်းပႃးၼႆယဝ်ႉ။ ၸွမ်းၼင်ႇၶေႃႈမႅတ်ႉတႃႇ ၸဝ်ႈၶူးဝႃးဝုၼ်းၸုမ်ႉသေလႄႈ ၵူၼ်းဝၢၼ်ႈၵမ်ႉၵေႃႇ လွႆၵေႃႇမိူင်း ဢိၵ်ႇပႃးၸဝ်ႈတႃႇၼသတ်ႉထႃး တီႈၸမ်တီႈၵႆ တင်းသဵင်ႈတင်းလၢႆလႄႈ ၸဝ်ႈသင်ႇၶႃႇ သြႃႇၸဝ်ႈၶဝ် ဢွၼ်ႁူဝ်ၼမ်းလႃႈသေ လႆႈဢွၼ်ၵၼ်တႄႇၵေႃႇတင်ႈၶိုၼ်ႈမႃး ထၢတ်ႈၵွင်းမူး မိူဝ်ႈဝၼ်းထီႉ 16 လိူၼ်ထူၼ်ႈ 5 ပီ 2024 ၼၼ်ႉ ပဵၼ်ဢၼ်ယဝ်ႉတူဝ်ႈလီငၢမ်းယဝ်ႉၼႆသေ တေၸတ်းႁဵတ်းပွႆးတၢင်ႇထီးၵွင်းမူးၵႂႃႇၼႆလႄႈ ၸင်ႇလႆႈၽိတ်ႈမွၵ်ႇထိုင် ၽူႈယႂ်ႇၵူၼ်းလူင် ၸဝ်ႈတႃႇၼသတ်ႉထႃး ပီႈၼွင်ႉၽူႈၵူၼ်းလီ မီးၸေႇတၼႃႇၶဝ် မႃးလူႇတၢၼ်းယၢတ်ႇၼမ်ႉ ႁူမ်ႈၸွမ်းပႃႇရမီႇ ၸဝ်ႈပေႃႈၶူးဝႃးဝုၼ်းၸုမ်ႉယူႇၼႆယဝ်ႉ။ သိုပ်ႇမႃးထႅင်ႈၶၢဝ်ႇ ၼၢင်းယိင်းမူႇၸေႊၵေႃႉၼိုင်ႈ ထုၵ်ႇၺႃးၵူၼ်းႁၢႆႉလၢၵ်ႈၶိုၼ်ႈၵႃး။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 3 ပီ 2025 လိူၼ်သီႇလွင်ႈ 11 ၶမ်ႈ ပီတႆး 2119 ၼီႈ ယၢမ်းၵၢင်ၼႂ် မွၵ်ႈ 10 မူင်း 32 မိၼိတ်ႉ မီးၵူၼ်းႁၢႆႉလၢၵ်ႈတူဝ်ၼၢင်းယိင်းၵေႃႉၼိုင်ႈ ၶိုၼ်ႈၵႃးတေႃႇၼႃႈၵူၼ်းသေတႃႉ ဢမ်ႇမီးၽူႈလႂ်ၽႂ်လႂ် ၵႂႃႇၸွႆႈထႅမ်မၼ်းၼၢင်းၼႆယဝ်ႉ။ ၸွမ်းၼင်ႇၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄတႄႉ လွင်ႈၼႆႉလႆႈပဵၼ်ၵႂႃႇတီႈၼႂ်းပွၵ်ႉၵွင်းမူးလွႆ ၸႄႈဝဵင်းမူႇၸေႊလႄႈ ပေႃးတူၺ်းၼႂ်းၵွင်ႈထၢႆႇ CCTV ၼႆ တေလႆႈႁၼ်ၵူၼ်းႁၢႆႉၸုမ်းၼိုင်ႈ လၢၵ်ႈၸၼ်ၼၢင်းယိင်းၵေႃႉၼိုင်ႈ ဢၼ်တိုၵ်ႉႁေႃႈလူတ်ႉၶိူင်ႈၸွမ်းတၢင်းဝႆႉၼၼ်ႉ ၶိုၼ်ႈၵႃးလႄႈ မိူဝ်ႈၽွင်းၼၼ်ႉၵေႃႈ မီးၵူၼ်းၵႂႃႇၵူၼ်းမႃးၸွမ်းတၢင်းသေတႃႉ ဢမ်ႇမီးၽႂ်ႁတ်းၵႂႃႇၸွႆႈမၼ်းၼၢင်း။ ၼၢင်းယိင်းၵေႃႉၼၼ်ႉ ပဵၼ်ၽႂ်ယူႇတီႈလႂ်ၼႆၼၼ်ႉၵေႃႈ ဢမ်ႇပႆႇလႆႈႁူႉၸွမ်း။ တီႈၼႂ်းပွၵ်ႉၵွင်းမူးလွႆ မီးၵူၼ်းၶိူဝ်းၶႄႇယူႇသၢင်ႈၵိၼ်သဝ်းၼမ်ဝႆႉ။ တီႈဝဵင်းမူႇၸေႊၼႆႉ ၸုမ်းယိပ်းၵွင်ႈၵၢင်ႇၵေႃႈမီးၼမ်၊ ၵူၼ်းႁၢႆႉၵူၼ်းၸူၼ်ၵေႃႈ မီးလိူင်ႇၼမ်သေဢမ်ႇၵႃး ဢမ်ႇလိူၵ်ႈၵၢင်ဝၼ်းၵၢင်ၶိုၼ်းသင်လႄႈ ပေႃးႁၼ်ၵူၼ်းမိူင်း မီးငိုၼ်းၶမ်း မီးလူတ်ႉၶိူင်ႈၸႃႉၶႅမ်ႉ ႁေႃႈဢွၵ်ႇႁိူၼ်းၼႆ သမ်ႉပေႃးပႂ်ႉႁႄႉၸူၼ်ၸွမ်းတၢင်းယဝ်ႉဝႃႈၼႆ။ မိူဝ်ႈပူၼ်ႉမႃးၼၼ်ႉ မီးၵူၼ်းႁၢႆႉၸူၼ်လူတ်ႉၶိူင်ႈ ၼၢင်းယိင်းၵေႃႉၼိုင်ႈလႄႈ မီးၸုမ်းပျီႇတူႉၸိတ်ႉ ဢၼ်ပႃးၵွင်ႈဝႆႉၼၼ်ႉ ႁၼ်ယူႇသေတႃႉ ၸုမ်းပျီႇတူႉၸိတ်ႉၼၼ်ႉ ၸုၵ်းတူၺ်းသေ ဢမ်ႇၸွႆႈႁဵတ်းသင်ပၼ်လႆႈၼႆယဝ်ႉ။ ယိၼ်းၸူမ်းၶွပ်ႈၸႂ်ပီႈၼွင်ႉ ၽူႈထွမ်ႇငိၼ်းၶၢဝ်ႇငၢဝ်း တြႃးလႅဝ်ႁဝ်းၶဝ် တင်းသဵင်ႈၶႃႈ။ မႂ်ႇသုင်ၶႃႈ။